မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး ပၢႆးမၢၵ်ႈမီး လုၵ်ႈလုမ်ႈၾႃႉ လႄႈ ၵႃႈၶၼ်ၶမ်း။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်းၼႆဢေႃႈ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၶၼ်ၶမ်းၼႆႉ မၼ်းၶိုၼ်းလူင်းၼႆၼေႃႈ။ ပီႈၼွင်ႉႁဝ်းၶဝ် ၸွင်ႇတွင်းလႆႈၵႂၢမ်းႁူႉၶႃႈၼေႃႈ။ မိူဝ်ႈၽွင်းပၢႆလိူၼ်ထူၼ်ႈ 1 ပီ 2026 တီႈပူၼ်ႉမႃး ဢမ်ႇၼၼ်ၵေႃႈ ဢွၼ်ၼႃႈတီႈတေပဵၼ် ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်း ဢီႇရၢၼ်ႇၼေႃႈ ဢမ်ႇၼၼ်ၵေႃႈ တီႈႁွင်ႉၵၼ်ဝႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼၼ်ႉၼႆ ႁဝ်းၶႃႈတေႁၼ်လႆႈဝႃႈ ၶၼ်ၶမ်းၼႂ်းလေႃးၵၢတ်ႇ လုၵ်ႈလုမ်ႈၾႃႉၼႆႉ မီးလွင်ႈၶိုၼ်ႈၼင်ႇႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၼ်ၶမ်းတီႈၼႂ်းမိူင်းထႆးၵေႃႈလႄႈသင် တီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆႉၵေႃႈ ၶိုၼ်ႈၶႃႈၼေႃႈ။ ထိုင်တီႈၵူၼ်းတင်းၼမ်တင်းလၢႆ ဢွၼ်ၵၼ်ပၵ်းတႃပႂ်ႉတူၺ်း ၶႂ်ႈဝႃႈ ၵူႈမိူဝ်ႈဝၼ်း ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ မိူဝ်ႈၽွင်းၼၼ်ႉၼၼ်ႉ ၶၼ်ၶမ်းတီႈၼႂ်းမိူင်းထႆးၼၼ်ႉၼႆ ၶမ်းတႅင်ႈၼႆႉ သုင်ထိုင် 81,400 ထိုင် 81,950 တေႃႇ 1 ဝၢတ်ႇၶႃႈ။ ဢၼ်ပဵၼ်ၶမ်းႁၢင်ႈၶိူင်ႈၼႆႉၵေႃႈ ယၢမ်ႈသုင်ထိုင် 82,200 လႆႈၸိူဝ်းၼႆႉ မၢင်ၸိူဝ်းၵေႃႈ ၵႂႃႇသိုဝ်ႉဝႆႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉၼႆ မၢင်ၸိူဝ်းၵေႃႈ မီးလွင်ႈတၢင်းယုမ်ႇဝႃႈ ဢူဝ်း ၶမ်းၼႆႉတႄႉၵေႃႈ လႅပ်ႈတေထိုင်ပဵၼ်သႅၼ်ဝႃႈသင်ဝႃႈ ႁဵတ်းၸိူင်ႉၼႆယူႇၼႆၼေႃႈ။ မၢင်ၸိူဝ်းၵႂႃႇၶၢႆၵေႃႈမီး မၢင်ၸိူဝ်းၵႂႃႇသိုဝ်ႉၵေႃႈမီးၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တႃႇတေလၢမ်းလႆႈၼႆႉတႄႉၵေႃႈ မၼ်းၵေႃႈသမ်ႉၶယၢပ်ႇဝႆႉ။ ၶၢဝ်းယၢမ်းၽၢၼ်ႇပူၼ်ႉမႃးၶႃႈၼေႃႈ ထိုင်မႃးပၢၼ်မိူဝ်ႈလဵဝ်ၼႆႉ ၶၼ်ၶမ်းၼႆႉသမ်ႉ ၶိုၼ်းလူင်းၶိုၼ်း။ ယွၼ်ႉၵွပ်ႈပိူဝ်ႈသင်လႄႈ ႁမ်ႉလူင်းလႃႇၼႆၸိုင်ၼေႃႈ ၶေႃႈထီႉၼိုင်ႈၼႆႉတႄႉၵေႃႈ ဢိင်ၼိူဝ်သၢႆငၢႆငဝ်းလၢႆး လုၵ်ႈလုမ်ႈၾႃႉၸိူင်ႉၼႆၼေႃႈ။ ပိူင်လူင်မၼ်းထႅင်ႈဢၼ်ၼိုင်ႈၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆႉၼေႃႈ ၵေႃႈမီးလွင်ႈယဵၼ်ၵႂႃႇၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ဢမေႇရိၵၢၼ်ႇလႄႈတင်းဢီႇရၢၼ်ႇၼႆႉၵေႃႈ လႆႈဢုပ်ႇဢူဝ်းၵၼ်ႁဵဝ်ႇၵေႃႈ ၵိုတ်းတိုၵ်းၵႂႃႇယဝ်ႉၶႃႈ။ ၵေႃႈႁဵတ်းႁႂ်ႈၵူၼ်းလူင်းတိုၼ်းၼႂ်းလေႃးၵၢတ်ႇလုၵ်ႈလုမ်ႈၾႃႉၶဝ်ၼႆႉ ပိူၼ်ႈၵေႃႈဢမ်ႇပေႃးမႆႈၸႂ်ၵႃႈႁိုဝ်ယဝ်ႉၼၼ်ႉၼႃႇၼေႃႈ။ ၵဵဝ်ႇလူၺ်ႈလွင်ႈၵၢၼ်လူင်းတိုၼ်းဝႃႈသင်ဝႃႈၸိူင်ႉၼႆ မိူဝ်ႈၵႃႈၵွၼ်ႇပူၼ်ႉမႃး မိူဝ်ႈၽွင်းဝႃႈမီးပၢင်တိုၵ်းသၢႆငၢႆငဝ်းလၢႆးလုၵ်ႈၼႆႉ မၼ်းဢမ်ႇၼိမ်ၶႃႈၼေႃႈ။ ပေႃးဝႃႈတေၵႂႃႇလူင်းတိုၼ်းဝႃႈသင်ဝႃႈၸိူင်ႉၼႆၼႆႉ ပိူၼ်ႈၵေႃႈမီးလွင်ႈမႆႈၸႂ်ယူႇ ႁဵတ်းၸိူင်ႉၼႆႁႄႉလႄႈ ၵူၼ်းမီးငိုၼ်းမီးတွင်းၶဝ်ၼၼ်ႉ ပိူၼ်ႈၵေႃႈတေၵႂႃႇသိုဝ်ႉၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ် မိူဝ်ႈဝႃႈသၢႆငၢႆငဝ်းလၢႆးမၼ်းၼိမ်ယဵၼ်မႃးယဝ်ႉၼႆၸိုင် ပိူၼ်ႈၵေႃႈဢမ်ႇမႆႈၸႂ်ၼႂ်းတွၼ်ႈၼႆႉယဝ်ႉၼႆသေလႄႈ ပိူၼ်ႈၵေႃႈဝၢႆႇၸူးလွင်ႈလူင်းတိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈဢမ်ႇသိုပ်ႇၵဵပ်းၶမ်းသိုဝ်ႉၶမ်းၼမ် မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉယဝ်ႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၵေႃႈ ဝွင်ႇၵႅပ်ႈႁေႃႇမုတ်ႉၶႃႈ။ ဝၢႆးလင်သေ ပိူၼ်ႈဢုပ်ႇဢူဝ်းတူၵ်းလူင်း ၵိုတ်းတိုၵ်းၵၼ်ယဝ်ႉ ဢမ်ႇၸႂ်ႈၶႃႈ ၶၼ်ၼမ်ႉမၼ်းၼႆႉ မၼ်းလူင်းၵမ်းလဵဝ်ၶႃႈၼေႃႈ။ ၶၼ်ငိုၼ်းၵႆႇငိုၼ်းပွင်းဝႃႈသင်ဝႃႈၸိူင်ႉၼႆၵေႃႈ မၼ်းလူတ်းယွမ်းၵႂႃႇၶႃႈ။ ဝၢႆးလင်သေ ဝွင်ႇၵႅပ်ႈႁေႃႇမုတ်ႉ ပိုတ်ႇၶႃႈ ႁိူဝ်းၼႆႉၵေႃႈ ၸၢင်ႈၵႂႃႇၵႂႃႇမႃးမႃးလႆႈ ၼင်ႇပၵတိၼေႃႈ။ တေႃႇဢဝ်ၼမ်ႉမၼ်းလိပ်း တၢင်းပွတ်းဝၼ်းဢွၵ်ႇၵၢင်ႁဵဝ်ႇၵေႃႈ သူႇၸူးလုၵ်ႈလုမ်ႈၾႃႉလႄႈ ႁဵတ်းၸိူင်ႉၼႆ ၶၼ်ၼမ်ႉမၼ်းၵေႃႈလူင်းၶႃႈၼေႃႈ။ မိူဝ်ႈလဵဝ် တူဝ်တၢင်းလုၵ်ႈလုမ်ႈၾႃႉတႄႉၵေႃႈ တေလႆႈဝႃႈ ၵျေႃႇၸႂ်ၵၼ်ယဝ်ႉ ပေႃးတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈၶၼ်ၼမ်ႉမၼ်းမၼ်းလူင်းၼႆ မၼ်းၵေႃႈငၢႆႈၵူႈမဵဝ်းမဵဝ်းဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ် ၸဝ်ႈၵၢၼ်ၸဝ်ႈငၢၼ်း ၸဝ်ႈၶွင်ၶွမ်ႇပၼီႇ ႁူင်းၵၢၼ်ႁူင်းငၢၼ်းၶဝ် ဝႃႈသင်ဝႃႈ ၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းၼႆႉတႄႉၵေႃႈၼႆ သၢႆငၢႆငဝ်းလၢႆး ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ မၼ်းလီမႃးယဝ်ႉၼႆသေလႄႈ ၵူၼ်းလူင်းတိုၼ်း ပေႃႈလဵင်ႉလဝ်ႈပၢၼ်း ၵူၼ်းၵႃႉၵူၼ်းၶၢႆၶဝ်လႄႈ ၸိူဝ်းၼႆႉၼႆႉ ၶဝ်ၵေႃႈဢဝ်ငိုၼ်းၼႆႉၶႃႈၼႃႇ ၵႂႃႇလူင်းတိုၼ်းၶႃႈၼေႃႈ ႁူင်းၵၢၼ်ႁူင်းငၢၼ်း လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈလေႃးၵၢတ်ႇႁုၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆတိူဝ်းမႃးၼၼ်ႉၶႃႈၼႃႇ။ လွင်ႈတၢင်းမၼ်းၼႆႉတႄႉ ပဵၼ်ဝႃႈႁဵတ်းၼၼ်ယဝ်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈလူင်ႉလႅၼ်ႇၾၢႆႇၶမ်းၶဝ်တႄႉၵေႃႈ ဢွၵ်ႇမႃးပၼ်ၾၢင်ႉတိူၼ်ထိုင်ပၼ်ၵူၼ်းလူင်းတိုၼ်းလၢႆးယွႆႈၶဝ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ယႃႇပေၼႅတ်ႈတႅပ်းတတ်းသိၼ်ၸႂ်ၵႂႃႇသိုဝ်ႉၶမ်းၼႆဝႃႈ။ မၢင်ၵေႃႉၼႆႉ ႁၼ်ဝႃႈၶမ်းလူင်းဢဝ် မိူဝ်ႈလဵဝ်ၼႆႉ ဢွၼ်ၵၼ်လႅၼ်ႈၵႂႃႇသိုဝ်ႉ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၶၼ်ၶမ်းၼႆႉ မၼ်းမီးတိုဝ်ႉတၢင်းတီႈတေၸၢင်ႈလူင်းထႅင်ႈ ႁဵတ်းၼႆဝႃႈၼႆၼႃႇ။ ဢေႃႈ ၵူၺ်းၵႃႈဝႃႈ ၵႃႈၶၼ်တီႈမၼ်းတႅမ်ႇလူင်းၸိူင်ႉၼႆ မၼ်းၵေႃႈဢမ်ႇလႆႈမၢႆၶႂၢမ်းဝႃႈ ပေႃးဝႃႈသိုဝ်ႉယဝ်ႉၼႆ မၼ်းတေလွတ်ႈၽေးၼင်ႇၵဝ်ႇ ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးတႄႉၵေႃႈ ႁႂ်ႈတူၺ်းသၢႆငၢႆငဝ်းလၢႆးမၼ်းထႅင်ႈဢိတ်းၼိုင်ႈၼၼ်ႉၼႃႇၼႄႇ။ ၶၼ်ၶမ်းၼႆႉ မၼ်းဢမ်ႇပႆႇၼိမ်တႄႉတႄႉ ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၶႃႈ။ တွၼ်ႈတႃႇၵူၼ်းလူင်းတိုၼ်း တီႈဢၼ်ၶႂ်ႈသိုဝ်ႉယဝ်ႉၵေႃႈ ၵဵပ်းႁွမ်တွမ်ၸူးၶမ်းဝႆႉ လူၺ်ႈတီႈဢမ်ႇဝူၼ်ႉထိုင်ၼမ်ႉမႅတ်ႈၼမ်ႉတွတ်ႈမၼ်းၼႆတႄႉ ၵေႃႈၶႂ်ႈသိုဝ်ႉၵေႃႈသိုဝ်ႉ မၼ်းၵေႃႈဢမ်ႇပဵၼ်သင်ၼႆၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈၶႂ်ႈသိုဝ်ႉၵဵပ်းဝႆႉၸိူင်ႉၼႆ ၵူၺ်း မၢင်ၵေႃႉတႄႉၵေႃႈ ပိူၼ်ႈတိုၼ်းတင်ႈၸႂ်ၵႃႉၶၢႆၶမ်းၼေႃႈ မိူဝ်ႈမၼ်းလူင်းၵေႃႈသိုဝ်ႉ မိူဝ်ႈမၼ်းၶိုၼ်ႈၵေႃႈၶၢႆ ဝႃႈၸိူင်ႉၼႆၼၼ်ႉၼႃႇ။ ၶၢဝ်းၶိဝ်းမိူဝ်ႈလဵဝ်ၼႆႉတႄႉ မၼ်းႁမ်ႉတေသိုပ်ႇပဵၼ်ႁိုဝ်ၵႂႃႇၼႆ ပေႃးပဵၼ်လႆႈတႄႉၵေႃႈ ႁႂ်ႈလႆႈဢွၼ်ၵၼ်ပၵ်းတႃပႂ်ႉတူၺ်းသေ ၸင်ႇၵွႆႈတႅပ်းတတ်းသိၼ်ၸႂ်ၼႆတႄႉၵေႃႈ တေလီယူႇ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ တွၼ်ႈတႃႇၵူၼ်းတီႈဢၼ်မီးဝႆႉၶမ်းယူႇယဝ်ႉ မီးဝႆႉယူႇၼိူဝ်ၸိၵ်းလွႆ တွၼ်ႈတႃႇၵူၼ်းတီႈဢၼ်သိုဝ်ႉဝႆႉ မိူဝ်ႈမၼ်းၵႃႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ဢၼ်ၼႆႉၵေႃႈ ယဵၼ်ၸႂ်ပႂ်ႉတူၺ်းထႅင်ႈၵမ်းၼိုင်ႈ ႁဵတ်းၼႆၼေႃႈ။ တွၼ်ႈတႃႇၵူၼ်းတီႈတေၵႂႃႇသိုဝ်ႉမႂ်ႇၼႆၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈဢိတ်းၼိုင်ႈ ၸိူင်ႉၼႆဢေႃႈ။ ယွၼ်ႉဝႃႈ မိူဝ်ႈလဵဝ် လွၵ်းၵၢတ်ႇၶမ်းၼႆႉ မၼ်းဢမ်ႇပႆႇၼိမ်ၶႃႈ မၼ်းတိုၵ်ႉၶႂ်ႈပၼ်ႇၵႂႃႇပၼ်ႇမႃးယူႇ သၢႆငၢႆငဝ်းလၢႆး တေပဵၼ်ႁိုဝ်ပဵၼ်ႁႃမႃးတႄႉတႄႉၵေႃႈ ဢမ်ႇပႆႇႁူႉ ၸိူင်ႉၼႆၼၼ်ႉၼႃႇ။ တၢင်းပွတ်းဝၼ်းဢွၵ်ႇၵၢင်ၼႆႉ သမ်ႉတေပဵၼ်လွင်ႈၵိုတ်းတိုၵ်းထႃႇဝရၵႂႃႇတႄႉယူႇႁႃႉ ၼႂ်းၶၢဝ်းတၢင်း 60 ဝၼ်း ဢၼ်ပိူၼ်ႈတေဢုပ်ႇဢူဝ်းၵၼ်ၼႆႉ တေပဵၼ်ႁိုဝ်မႃးထႅင်ႈလႄႈ ၸိူင်ႉၼႆၼေႃႈ။ ဢေႃႈ ၼႆႉတႄႉၵေႃႈ ယူႇတီႈၽူႈလူင်ႉလႅၼ်ႇၶဝ် ပိူၼ်ႈၼႄႉၼမ်းဝႃႈၸိူင်ႉၼၼ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ်သမ်ႉတေ ပီႈၼွင်ႉႁဝ်းၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ပေႃးဝႃႈႁဝ်းၶႃႈထွမ်ႇၽူႈႁူႉၶဝ်ၼႄႉၼမ်းၸိူင်ႉၼႆယဝ်ႉတႄႉၵေႃႈၼႆၼေႃႈ တွၼ်ႈတႃႇၵူၼ်းမီးငိုၼ်းမီးတွင်းၶဝ် တီႈဢၼ်ဝူၼ်ႉတေၵႂႃႇသိုဝ်ႉၶမ်းတႄႉၵေႃႈ ၵဵပ်းငိုၼ်းဝႆႉၵႂႃႇၼႆႉ လီတီႈသုတ်းၼႆၶႃႈဝႃႈ။ ၵဵပ်းငိုၼ်းဝႆႉၵွၼ်ႇ ႁဵဝ်ႇၵေႃႈ ပႂ်ႉတူၺ်းသၢႆငၢႆငဝ်းလၢႆးမၼ်းၵႂႃႇထႅင်ႈသေဢိတ်းၼိုင်ႈၵွၼ်ႇ ၸင်ႇၵွႆႈတႅပ်းတတ်းသိၼ်ၸႂ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၼႆၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ ၵုင်းထဵပ်ႈ ထုရၵိတ်ႉ တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၼႆၶႃႈၼေႃႈ။ ပိူၼ်ႈဝႃႈၶၼ်ၶမ်းလူင်းၼႆႉ လူင်းထိုင်ၵႂႃႇၵႃႈႁိုဝ်ယဝ်ႉဢေႈ။ ႁဝ်းမႃးတူၺ်းၶၼ်ၶမ်းတီႈၼႂ်းမိူင်းထႆး မိူင်းတႆး မိူင်းႁူမ်ႈတုမ်ၶႃႈ။ မႃးတူၺ်းၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်းၶႃႈၼေႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 64,250 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,450 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,959 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 65,250 ၼႆၼေႃႈ။ ဢၼ်ၼႆႉပဵၼ်ၶၼ်ၶမ်းထႆးၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,620,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,720,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,050,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,150,000။ ၶမ်းသႅၼ်းပၢၼ်မႂ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,460,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,560,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 8,900,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9 လၢၼ်ႉတဵမ်ၼႆဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်သိုဝ်ႉၶမ်းဝႆႉ မိူဝ်ႈ 1 ဝၢတ်ႇ 6-7 ၽၼ်း ႁဵဝ်ႇၵေႃႈၶၢႆၵႂႃႇ မိူဝ်ႈမၼ်းၶိုၼ်ႈ 70,000 80,000 ၼၼ်ႉတႄႉၵေႃႈ တေလႆႈဝႃႈသၢင်ႇထုၵ်ႇၵႂႃႇၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်သိုဝ်ႉဝႆႉမိူဝ်ႈၽွင်း 60,000 ပၢႆ 70,000 ပၢႆ ၼႆၼၼ်ႉတႄႉၵေႃႈ ၵေႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ပေႃးဝႃႈမႃးၵေႃႈ မၼ်းၸိူင်ႉၼင်ႇဝႃႈၶႃႈၼေႃႈ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၼႆၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။